ဢမ်ႇလူဝ်ႇၼပ်ႉဢီႈသင်ၼမ်ဢေႃႈၶႃႈ။ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႆးႁဝ်းၶႃႈၼႆႉ ႁဝ်းၶႃႈဢမ်ႇလူဝ်ႇၼပ်ႉဢီႈသင်ၼမ်ဢေႃႈၶႃႈ။ ႁဝ်းၶႃႈတူၺ်းလၢႆးႁဵတ်းလၢႆးသၢင်ႈၶွင်တပ်ႉသိုၵ်းၼႂ်းမိူင်းတႆးႁဝ်းၶႃႈလႄႈ ၽူႈယႂ်ႇၵူၼ်းလူင် ၽူႈႁၢပ်ႇၵၢၼ်မိူင်းၼႂ်းမိူင်းတႆးႁဝ်းၶႃႈ မၼ်းပဵၼ်ၸိူင်ႉႁိုဝ် မၼ်းပဵၼ်ၼႆၵၼ်ၼႆၵေႃႈယဝ်ႉၶႃႈ။ ပေႃးဝႃႈၸုမ်းၵေႃႇၵၢၼ်ႁၢႆႉၼႂ်းဝၢၼ်ႈၼႂ်းမိူင်းႁဝ်း ၸုမ်းႁၵ်းလင်ၸိူဝ်ႉၸၢတ်ႈၼႂ်းဝၢၼ်ႈၼႂ်းမိူင်း ၸုမ်းၵႃႉယႃႈၶၢႆၽိၼ်ႇၼႂ်းဝၢၼ်ႈၼႂ်းမိူင်းၶႃႈ ယင်းတိုၵ်ႉမီးယူႇ ယင်းတိုၵ်ႉၵႅၼ်ႇၶႅင်ႁႅင်းယႂ်ႇဝႃႈၼႆတႄႉ ႁဝ်းၶႃႈဢမ်ႇလႆႈမုင်ႈမွင်းၶႃႈ လွင်ႈၵတ်းယဵၼ်ၼႂ်းမိူင်းတႆးႁဝ်းၶႃႈၼႃႇ။ သင်ဝႃႈၽူႈၵေႃႇၵၢၼ်ႁၢႆႉၼႂ်းဝၢၼ်ႈၼႂ်းမိူင်းႁဝ်း ၽူႈၵႃႉယႃႈၶၢႆၽိၼ်ႇ ႁဵတ်းလွင်ႈၽိတ်းမၢႆမီႈၼႂ်းဝၢၼ်ႈၼႂ်းမိူင်းႁဝ်းၶႃႈၼၼ်ႉ ဢမ်ႇၸႂ်ႈၸိူဝ်ႉၸၢတ်ႈႁဝ်း ဢမ်ႇၸႂ်ႈၸၢဝ်းၶိူဝ်းႁဝ်း ဢမ်ႇၸႂ်ႈၼိူဝ်ႉလိူတ်ႈႁဝ်း ဝႃႈၼႆတႄႉ ႁဝ်းၶႃႈယင်းဝႃႈမၼ်းမီးတိုဝ်ႉတၢင်းငၢႆႈ တွၼ်ႈတႃႇတေဢဝ် လွင်ႈလုၵ်ႉၽိုၼ်ႉ တွၼ်ႈတႃႇတေႁဵတ်းသၢင်ႈႁၢင်ႈပွင်ပၼ် လုၵ်ႈလၢၼ်ၼေႃႇတၼ်းၶိူဝ်းၶႃႈ ႁႂ်ႈလႆႈမီးလွင်ႈၶိုၼ်ႈယႂ်ႇမႃး တိူဝ်းတွၼ်းၼိူဝ်ၵဝ်ႇ မၼ်းလႆႈၶႃႈ မၼ်းမီးၶႃႈ။ လၢတ်ႈသိုဝ်ႈသိုဝ်ႈၶႃႈ ၵႂၢမ်းသိုၵ်းမၢၼ်ႈၵေႃႈလႆႈ ႁဝ်းၶႃႈဢမ်ႇယၢပ်ႇၶႃႈ တွၼ်ႈတႃႇၵၢၼ်လုၵ်ႉၽိုၼ်ႉႁဝ်းၶႃႈ။ ၵူၺ်းၵႃႈ မၼ်းမႃးယၢပ်ႇၵွပ်ႈသင် မၼ်းမႃးယၢပ်ႇၵွပ်ႈၼွၼ်းၼႂ်းၼိူဝ်ႉၽိူဝ်ႉၼႂ်းၸၢတ်ႈ တွၼ်ႈတႃႇၸိူဝ်ႉၶိူဝ်းႁဝ်းၶိုၼ်း ၼႆႉမၼ်းယၢပ်ႇၵွပ်ႈသင် မၼ်းယၢပ်ႇၵွပ်ႈဝႃႈၶႃႈမီး ၵူၼ်းၽိူဝ်ႉ ၵူၼ်းၵႅၵ်ႉ ၵူၼ်းပႅတ်ႈလၢႆယူႇ ၼႂ်းၸိူဝ်ႉၶိူဝ်းႁဝ်း ၼႂ်းၸိူဝ်ႉၸၢတ်ႈႁဝ်း။ ပေႃးၽၢႆႇၼိုင်ႈတေမႃးၶိုင်သၢင်ႈႁၢင်ႈပွင်ပၼ်လွင်ႈၶိုၼ်ႈယႂ်ႇမႂ်ႇသုင် တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၶႃႈသမ်ႉ ၽၢႆႇၼိုင်ႈဢၼ်တေဢမ်ႇႁၼ်လီႁႂ်ႈဝၢၼ်ႈမိူင်းၵတ်းယဵၼ်သမ်ႉ ၵူဝ်လႆႈသုမ်းပၢႆးမၢၵ်ႈမီး ၵူဝ်လႆႈသုမ်းလွင်ႈသုၼ်ႇလႆႈသုၼ်ႇပဵၼ် ဢၼ်တီႈၶဝ်ယၢမ်ႈလႆႈၵိၼ်လႆႈသပ်းသႂ်ႇၶဝ်မႃး ၶၢဝ်းတၢင်းပီယၢဝ်းၶၢဝ်းႁိုင်ၼၼ်ႉ ဢမ်ႇၶႂ်ႈပၼ်ႁႂ်ႈ တွၼ်ႈ ဢမ်ႇၶႂ်ႈပွႆႇႁႂ်ႈဝၢၼ်ႈမိူင်းၼႆႉ မီးလွင်ႈၶိုၼ်ႈယႂ်ႇ ဢမ်ႇၶႂ်ႈပွႆႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ မီးလွင်ႈတူင်ႉတိုၼ်ႇၵၢၼ်ဝၢၼ်ႈၵၢၼ်မိူင်း ဢမ်ႇၶႂ်ႈပွႆႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ပေႃႈမႄႈၵူၼ်းမိူင်းၶဝ်ၼႆႉ ၵမ်ႉထႅမ်တွၼ်ႈတႃႇ ၽူႈၵႅတ်ႇၶႄ လုၵ်ႉၽိုၼ်ႉဢဝ်ၶိုၼ်းမိူင်း ဢမ်ႇၶႂ်ႈပၵ်းပိူင်ၸႃႉၼႆႉၼႆႉ လႆႈထိုင်ယိူင်းမၢႆ ဢမ်ႇၶႂ်ႈပၵ်းပိူင်ၵူၼ်းတီႈႁဵတ်းၵၢၼ်တႃႇၸိူဝ်ႉၸၢတ်ႈလုၵ်ႉၽိုၼ်ႉၼႆႉ ဢမ်ႇၶႂ်ႈၸႃႉၼႆႉထိုင်ယိူင်းမၢႆလႆႈ ဢမ်ႇၶႂ်ႈမူႇၸုမ်းၸႃႉၼႆႉ ၶဝ်ႈထိုင်ငဝ်းလၢႆးဢၼ်ၸႅတ်ႈၸၢင်ႇ ဢၼ်ၶိုၼ်ႈယႂ်ႇမိူၼ်တၢင်ႇဝၢၼ်ႈတၢင်ႇမိူင်းၶဝ် ၶဝ်ၵူဝ်ၼႃႇၶႃႈၸႃႉၼႆႉ။ ဢၢႆႈၵူၼ်းတီႈၶၢႆၸိူဝ်ႉၶၢႆၸၢတ်ႈ ႁဵတ်းသိုၵ်း ၶၢႆယႃႈၽိၼ်ႇယႃႈမဝ်းၵမ်ပၼ် ၼႂ်းၸိူဝ်ႉၸၢတ်ႈႁဝ်းၶိုၼ်းၼႆႉ မႃၸႃႉၼႆႉ ၵႅၵ်ႉၸႃႉၼႆႉ ပေႃးဝႃႈမႃၸႃႉၼႆႉ ၵႅၵ်ႉၸႃႉၼႆႉ ၽိူဝ်ႉၶၢႆၸၢတ်ႈၸႃႉၼႆႉ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇလႄႈ မီးဢဵၼ်မီးႁႅင်းသိုၵ်းယူႇၼႂ်းမိူင်းတႆးပေႃးၼႆတႄႉ ဢမ်ႇလူဝ်ႇထၢမ်ဢႃႈၶႃႈ လွင်ႈၵတ်းယဵၼ်မိူင်းတႆးၼႆႉ ဢမ်ႇလူဝ်ႇထၢမ်ယဝ်ႉၶႃႈ မၼ်းဢမ်ႇငၢႆႈငၢႆႈယဝ်ႉၶႃႈ။ သင်ဝႃႈၵူၼ်းတီႈၵႃႉယႃႈၶၢႆၽိၼ်ႇ ႁဵတ်းၵၢၼ်ၽိတ်းပၵ်းပိူင်မၢႆမီႈၼႆႉ ဢမ်ႇၸႂ်ႈသိုၵ်းၼႂ်းၸၢဝ်းၶိူဝ်းႁဝ်း ဢမ်ႇၸႂ်ႈသိုၵ်းၼႂ်းၸိုင်ႈတႆးႁဝ်း ပဵၼ်သိုၵ်းမၢၼ်ႈၵူၺ်းၼႆတႄႉ ဢမ်ႇယၢပ်ႇၶႃႈ လွင်ႈၼႆႉ ဢမ်ႇၸႂ်ႈလွင်ႈယၢပ်ႇသေဢိတ်းၶႃႈ။ ၵူၺ်းၵႃႈ မၼ်းသမ်ႉပဵၼ်ၵူၼ်းၼႂ်းႁိူၼ်း ၶိုၼ်းဢွၼ်ႁဵတ်းၶႃႈ မၼ်းၵႄႈၶႆၵၼ်လႆႈငၢႆႈငၢႆႈဢေႃႈၶႃႈ။ မိူၼ်ၵၼ်ၶႃႈ ၵဝ်ၶႃႈတၢင်တူဝ် ႁူဝ်ၸႂ်ၵဝ်ၶႃႈ ဝူၼ်ႉတူၺ်းၶိုၼ်း ၵူၼ်းတီႈပဵၼ်ၽူႈၼမ်း တွၼ်ႈတႃႇတေႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း တွၼ်ႈတႃႇတေႁဵတ်းၵၢၼ်လုၵ်ႉၽိုၼ်ႉၵႂႃႇ ဝၼ်းလိုၼ်းမိူဝ်းၼႃႈၼႆႉ ဝၼ်းတႃႇမိူဝ်းၼႃႈၼႆႉ တူဝ်ၵဝ်ၶႃႈ ဢမ်ႇပႆႇလႆႈႁၢပ်ႇတႅၼ်းမၼ်းၸဝ်ႈ ၵဝ်ၶႃႈပေႃးႁိုဝ်တႅၼ်းၼႆၶႃႈ။ ၵဝ်ၶႃႈပေႃးဝူၼ်ႉႁႃသဵၼ်ႈတၢင်း ပေႃးဢမ်ႇဢွၵ်ႇ တွၼ်ႈတႃႇႁႃသဵၼ်ႈတူဝ်ၵဝ်ၶႃႈၼႃႇ ဝူၼ်ႉဢမ်ႇဢွၵ်ႇၸိူင်ႉႁိုဝ်ၼႆ ဝူၼ်ႉလႆႈသေတႃႉၵေႃႈ ႁဵတ်းဢမ်ႇလႆႈၶႃႈလူး။ ၼႂ်းမိူဝ်ႈမၼ်းမီးၼွၼ်းၼႂ်းၼိူဝ်ႉၽိူဝ်ႉၼႂ်းၸၢတ်ႈႁဝ်းၶႃႈ ၶိုၼ်ႈမႃးယႃႉမႃးၵဝ်းၵၼ်ၶိုၼ်း တွၼ်ႈတႃႇတေႁဵတ်းၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈမၼ်းဢွင်ႇမႅင်ႇထႅင်ႈသႃႇ ႁႂ်ႈမၼ်းထိုင်ယိူင်းမၢႆ ၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉ မၼ်းဢမ်ႇမီးဝၼ်းလႆႈၶႃႈ။ သူၸဝ်ႈၸိၼ်ႉၸၢဝ်းတူၺ်းၶႃႈလႄႈ မိူဝ်ႈႁဝ်းၶႃႈၵိူတ်ႇမႃး ဢသၢၵ်ႈ 10 ၶူပ်ႇ ႁဝ်းၶႃႈၵေႃႈ ႁၼ်ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈ ဝိူၼ်ၼႆဝႆႉၶႃႈ၊ ဝိူၼ်ၼႂ်းၶႅပ်းႁၢင်ႈၼႆႉၶႃႈ။ ဢၼ်ၼႆႉၵေႃႈ ၶႃႈတေဢဝ်မႃးတူၺ်း ပုင်ႇၽၢင်ႁၢင်ႈ ဢၼ်တႅၵ်ႈမၼ်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈထႆးပိူၼ်ႈ ၼႂ်းပီ 1997၊ 1977၊ 78၊ 79၊ 80၊ 81၊ မွၵ်ႈ 1980 ပၢႆၼႆႉၶႃႈၼႆႉ။ ဢၼ်ၼႆႉပဵၼ်ႁူင်းႁဵၼ်းၸိူဝ်ႉၸၢတ်ႈ လုၵ်ႈလၢၼ်ၼေႃႇတႅၼ်းၶိူဝ်းပိူၼ်ႈ ၼႂ်းၸိုင်ႈထႆး ပဵၼ်ႁူင်းႁဵၼ်းဝၢၼ်ႈၼွၵ်ႈၼႆႉၶႃႈၼႆႉ။ ၼႂ်းပီ 1980 ပၢႆၼႆႉ ပုင်ႇၽၢင်ႁၢင်ႈႁူင်းႁဵၼ်းပိူၼ်ႈ ပဵၼ်ၸိူင်ႉၼႆၶႃႈ၊ ပဵၼ်ၸိူင်ႉၼႆၶႃႈ။ ၵေႃႈမိူၼ်တင်းမိူင်းႁဝ်းၵေႃႈယူႇၶႃႈ မိူဝ်ႈၼၼ်ႉ တူၺ်းၶႃႈလႄႈ။ မီးသုမ်ႉမီးသွင်ႇဢၼ်ႁေ မီးလင်ၶႃးဢၼ်ႁေ ၵၢင်လူမ်းလႅတ်ႇၽူၼ်ဢၼ်ၵႃႈၼၼ်ႉၵူၺ်းၶႃႈ။ ႁူင်းႁဵၼ်းမိူဝ်ႈၼၼ်ႉ ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈထႆး ၼႂ်းယၢမ်းမိူဝ်ႈပီ 1980 ပၢႆၶႃႈၼေႃႈ တေမွၵ်ႈၼႆႉၶႃႈ။ ပုင်ႇၽၢင်ႁၢင်ႈမၼ်းၵေႃႈ တေမွၵ်ႈၼႆႉၶႃႈ။ ဢမ်ႇၶႅမ်ႉလႅပ်ႈလိူဝ် တႄႉလိူဝ်ႁဝ်းၵႂႃႇၵႃႈႁိုဝ်ၶႃႈ။ ၶႅမ်ႉလႅပ်ႈတီႈဝႃႈ ၶဝ်ပဵၼ်လင်ၶႃးလဵၵ်း ဢွၼ်တၢင်းႁဝ်း ႁဝ်းသမ်ႉပဵၼ်လင်ၶႃးယႃႈၵွၼ်ႇ သမ်ႉပဵၼ်လင်ၶႃးယႃႈၽိူင်း ၽႃၽၢၵ်ႇ မၼ်းမီးၶေႃႈ ပႅၵ်ႇပိူင်ႈ ၶေႃႈတႅၵ်ႇတၢင်ႇတီႈၼၼ်ႈၵူၺ်းၼႆၶႃႈၼေႃႈ။ ဢၼ်ၼႆႉ ပီလဵဝ်ၵၼ်ၶႃႈၼႆႉ။ ဢၼ်ၼႆႉပဵၼ်မိူဝ်ႈႁဝ်းၶႃႈ ဢသၢၵ်ႈမွၵ်ႈ 10 ၶူပ်ႇၶႃႈ ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈထႆး ၼႂ်းဝၢၼ်ႈၼွၵ်ႈၼႆႉ ပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးၶႃႈမႃးတူၺ်း ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈ မိူဝ်ႈၶႃႈ ဢသၢၵ်ႈ 10 ၶူပ်ႇၶႃႈ တေႃႇထိုင်ယၢမ်းလဵဝ် တိုၵ်ႉပိူၼ်ႈၼႆယူႇၼႆၶႃႈၼေႃႈ။ ဢမ်ႇပိူင်ႈတူဝ်ႈတွၼ်းသင်ၶိုၼ်ႈမႃးၶႃႈ။ ဢမ်ႇပိူင်ႈတူဝ်ႈတွၼ်းသင်ၶိုၼ်ႈမႃးသေဢိတ်းၶႃႈ။ ဢၼ်ၼႆႉ ၵွပ်ႈၽႂ်လႄႈ မၼ်းပဵၼ်ၸိူင်ႉၼႆ၊ ၵွပ်ႈၽႂ်လႄႈ မၼ်းပဵၼ်ၸိူင်ႉၼႆၶႃႈ။ ဢမ်ႇပိူင်ႈတူဝ်ႈတွၼ်းသင်ၶိုၼ်ႈမႃးၶႃႈ။ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆးႁဝ်းၶႃႈၼႆႉ မီးသင်တူဝ်ႈတွၼ်းၶိုၼ်ႈမႃး တိုၵ်ႉမိူၼ်ၵဝ်ႇဝႆႉၶႃႈ။ တိုၵ်ႉပဵၼ်ပႃႇႁႆႈပႃႇသူၼ်သေလႄႈ မီးသုမ်ႉ မီးတုပ်ႈ မီးသွင်းဢွၼ်ႇသေလႄႈ ႁဵတ်းပၼ်တွၼ်ႈတႃႇၼေႃႇတႅၼ်းၶိူဝ်းၶႃႈ လႆႈလဵပ်ႈႁဵၼ်း ပိင်ႇပၢႆးပိင်ႇၺႃႇ ဢိတ်းဢွၼ်ႇဢွတ်းဢီႈသေလႄႈ ပေႃးထိုင်ဢသၢၵ်ႈ 14 15 ၶူပ်ႇၶိုၼ်ႈမႃးၵေႃႈ ဢမ်ႇမီးတိုဝ်ႉတၢင်းၶၢဝ်းယၢမ်း တႃႇတေႁဵတ်းတေႃႇယဝ်ႉ။ ၵွပ်ႈသင်လႃႇၼႆ ၵွပ်ႈငဝ်းလၢႆးၵၢၼ်မိူင်းႁဝ်းၶႃႈ ဢမ်ႇၶႅမ်ႉလႅပ်ႈ၊ ၵွပ်ႈငဝ်းလၢႆးၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၶႃႈ မၼ်းပႅတ်ႈလၢႆ၊ ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈႁဝ်းၶႃႈ မၼ်းပႅတ်ႈလၢႆၶႃႈ။ ဢမ်ႇဝႃႈၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈၽၢႆႇလဵဝ်ၶႃႈ၊ ၽူႈႁၢပ်ႇၵၢၼ်သိုၵ်းၵေႃႈ သမ်ႉၶႅၼ်းပႅတ်ႈလၢႆၶႃႈ။ ၽူႈႁၢပ်ႇၵၢၼ်သိုၵ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၵေႃႈ ဢၼ်တေဢမ်ႇၸႂ်ႈသိုၵ်းမၢၼ်ႈၼႆႉ ႁဵတ်းသင်လႆႈၶႃႈ။ ႁပ်ႉၶေႃႈၸီႉသင်ႇ တီႈသိုၵ်းမၢၼ်ႈသေလႄႈ မႃးႁုင်ယႃႈတူမ်ႈယႃႈသေလႄႈ ၶၢႆတေႃႇၶိုၼ်းၸၢဝ်းၶိူဝ်းၶိုၼ်း ပေႃႈမႄႈၵူၼ်းမိူင်းၶႃႈ မၵ်းယႃႈ တိတ်းယႃႈတိတ်းၽိၼ်ႇ ၸပ်းယႃႈၸပ်းၽိၼ်ႇ ၵူၼ်းမိူင်းၶႃႈ ၵွတ်ႇၽၢၼ်။ ပေႃးၸပ်းယႃႈၸပ်းၽိၼ်ႇယဝ်ႉ ႁဵတ်းသင်ၶႃႈလႃႇ။ ႁဵတ်းၵၢၼ်လဵင်ႉၼႃႈႁိူဝ်းတႃယေးၵေႃႈ ဢမ်ႇပဵၼ်ၵေႃႈမႆႈ ၵႂႃႇလၵ်ႉၵႂႃႇၸူၼ်ပုၼ်ႉ။ ႁဵတ်းသင်လႄႈ ၸိူဝ်ႉၶိူဝ်းတေဢမ်ႇယုပ်ႈယွမ်း၊ ႁဵတ်းသင်လႄႈ ၸိူဝ်ႉၶိူဝ်းတေဢမ်ႇဝႆးႁၢႆ။ ၼႆၶႃႈ မိူဝ်ႈႁဝ်းၶႃႈ ဢသၢၵ်ႈ 10 ၶူပ်ႇၵေႃႈ ၽုင်ၽႃႁၢင်ႈႁူင်းႁဵၼ်းမိူင်း ၸိူဝ်ႉၸၢတ်ႈၸိုင်ႈတႆးၶဝ် ပဵၼ်ၸိူင်ႉၼႆ၊ မိူဝ်ႈလဵဝ်ႁဝ်းၶႃႈ ထဝ်ႈယဝ်ႉၶႃႈ ၵေႃႈပဵၼ်ၸိူင်ႉၼႆယူႇၶႃႈ။ သူၸဝ်ႈၸိုင်ႈၸႃးတူၺ်းၶႃႈလႄႈ။ ဢမ်ႇၸႂ်ႈႁဝ်းၶႃႈ ၵႄႈၶႅၼ်ႇလႄႈ ႁဝ်းၶႃႈမႃးၵၢဝ်ႇမႃးၼႄ ၸီႉမႃးၸမ်ၵႂႃႇၸႂ်ႈ။ ၵူၺ်းၵႃႈဝႃႈ ပေႃးဢမ်ႇပဵၼ်လႆႈၵေႃႈ ယႃႇပေႁဵတ်းဢမ်ႇလီၶႃႈ ၶႃႈဝႃႈ။ ပေႃးဢမ်ႇပဵၼ်လႆႈၵေႃႈ ယႃႇပေႁဵတ်းဢမ်ႇလီၶႃႈ။ တေႁဵတ်းႁႂ်ႈမွင်သင်မၼ်းၶႃႈ ပၼ်လွင်ႈတုၵ်ႉၶ တွၼ်ႈတႃႇ ပေႃႈမႄႈၵူၼ်းမိူင်းၵႂႃႇ ဝၼ်းဝၼ်းၵေႃႈ ႁဵတ်းၼႆ။ ဢမ်ႇၸႂ်ႈတိုၵ်ႉႁႃမႃးပဵၼ်ပီသွင်ပီၶႃႈ။ တၢင်းႁဵတ်းတၢင်းသၢင်ႈၶွင်ၵူၼ်းပႅတ်ႈလၢႆၼႆႉ ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၼႆႉ ၵူၼ်းတီႈႁၢပ်ႇၵၢၼ်သိုၵ်းၶႃႈၼႃႇ၊ ၵူၼ်းတီႈႁၢပ်ႇၵၢၼ်မိူင်းၶႃႈၼႃႇ။ မိူဝ်ႈႁဝ်းၶႃႈ ဢသၢၵ်ႈ 10 ၶူပ်ႇၼႆႉ ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈထႆး ပုၼ်ႉၼႆၼေႃႈ။ မိူဝ်ႈလဵဝ်ၼႆႉ ႁဝ်းထဝ်ႈယဝ်ႉ၊ ဢသၢၵ်ႈႁဝ်းထဝ်ႈယဝ်ႉ မိူဝ်ႈလဵဝ်ၼႆႉ။ ဢၼ်ၼႆႉၵေႃႈ ပဵၼ်ၼႂ်းမိူဝ်ႈႁဝ်းၶႃႈ မွၵ်ႈဢသၢၵ်ႈ 10 ၶူပ်ႇၶိုၼ်ႈၼိူဝ်ၼႃႇ မွၵ်ႈၼႆႉ။ ဢၼ်ၼႆႉ ပဵၼ်ၼႂ်းႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈထႆး ပဵၼ်ၸိူင်ႉၼႆၼႆၶႃႈ။ ဢမ်ႇပိူင်ႈၵၼ်တင်းႁဝ်းၶႃႈ၊ ဢမ်ႇပိူင်ႈၵၼ်တင်းမိူင်းတႆးႁဝ်းၶႃႈ။ ၼႆၶႃႈ ပဵၼ်ၵူမ်ႇ ပဵၼ်လိၼ် ပဵၼ်လႅင် ပဵၼ်သုမ်ႉမႆႉသုမ်ႉၶႃး ၼႆယူႇၶႃႈ။ ပဵၼ်သုမ်ႉမႆႉသုမ်ႉၶႃး ၼႆယူႇၶႃႈ။ ဢမ်ႇပႆႇမီးသင် တူဝ်တွၼ်းၶိုၼ်ႈမႃးမိူၼ်ၵၼ်။ ပေႃးၶႃႈတေမႃးတႅၵ်ႈတူၺ်း သဵၼ်ႈတၢင်းၵေႃႈ တိုၵ်ႉမိူၼ်ၼႆဢေႃႈၶႃႈ။ မိူင်းႁဝ်းၵေႃႈ တိုၵ်ႉမိူၼ်ၼႆဢေႃႈၶႃႈ။ သဵၼ်ႈတၢင်း ပဵၼ်ပိုၼ်ႉ ပဵၼ်ဢုင် ပဵၼ်ၵူမ်ႇ ပဵၼ်လိၼ် မိူၼ်ၼႆၶႃႈ။ မိူဝ်ႈၶႃႈ ဢသၢၵ်ႈ 11 ၶူပ်ႇၶႃႈၼႃႇ၊ မိူဝ်ႈၶႃႈ ဢသၢၵ်ႈ 10 ၶူပ်ႇၶိုၼ်ႈၼိူဝ်ၼႃႇၶႃႈၼႃႇ၊ မိူၼ်ၼႆၶႃႈ မိူၼ်ၵၼ်ၼႆၶႃႈ။ ယဝ်ႉၵေႃႈ မႃး ႁဝ်းမႃးတူၺ်း ၼႆႉၶႃႈ ႁူင်းႁဵၼ်းဝၢၼ်ႈၼွၵ်ႈ ၸိူဝ်ႉၸၢတ်ႈၸိုင်ႈထႆး ယၢမ်းလဵဝ် မိူၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ဝၢၼ်ႈၼွၵ်ႈၶႃႈၼေႃႈ၊ ဢမ်ႇပႆႇၼပ်ႉၼႂ်းဝဵင်းၼႆၶႃႈၼေႃႈ။ ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈထႆး ယၢမ်းလဵဝ် ဝၢၼ်ႈၼွၵ်ႈ တေပဵၼ်ၸိူင်ႉၼႆၶႃႈ မိူဝ်ႈလဵဝ်။ ပုင်ႇၽၢင်ႁၢင်ႈမၼ်း တေပဵၼ်ၸိူင်ႉၼႆၶႃႈ ယၢမ်းလဵဝ်။ ဢၼ်ၼႆႉ ႁူင်းႁဵၼ်းဝၢၼ်ႈၼွၵ်ႈ တႅၵ်ႈၵၼ်မိူဝ်ႈပီ 1980 ပၢႆ တေႃႇထိုင်ယၢမ်းလဵဝ် ၸိုင်ႈထႆးၶဝ် ထိုင်ၸိုင်ႈထႆးၶဝ် ၸင်ႇပဵၼ်မိူင်းၵွၼ်းၶေႃ။ ၵွပ်ႈပိူဝ်ႈဝႃႈ ႁဝ်းၶႃႈမႃးတႅၵ်ႈၵၼ် မိူင်းႁဝ်းၵွၼ်း မိူင်းႁဝ်းၵွၼ်းၶေႃ မိူင်းၶဝ်ၵွၼ်းၶေႃ မႃးတႅၵ်ႈၵၼ်လႆႈ ဢမ်ႇၸႂ်ႈၶႃႈ။ ႁဝ်းမႃးတႅၵ်ႈၵၼ် လူၺ်ႈၼမ်ႉၼၵ်းလႄႈ ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ ၶွင်ၽူႈႁၢပ်ႇၵၢၼ်သိုၵ်းၵၢၼ်မိူင်းၶႃႈ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ ႁဝ်းၶႃႈတူၺ်းတီႈၼႆႈ ႁဝ်းၵေႃႈႁူႉၶႃႈ။ ၵူၼ်းတီႈႁၢပ်ႇၵၢၼ်သိုၵ်းၵၢၼ်မိူင်းတႆးႁဝ်းၶႃႈၼႆႉ မၼ်းပႅတ်ႈလၢႆတႄႉတႄႉၶႃႈ။ ပေႃးမီးမူႇမီးၸုမ်းၶိုၼ်ႈမႃး မေႃမီးၵွင်ႈမီးၵၢင်ႇၶိုၼ်ႈမႃးၵေႃႈ ၶႂ်ႈဢႃႇၵႃႇသႂ်ႇၵၼ်ၼေႃႈၶႃႈ၊ ၵီးၵေႇသႂ်ႇၵၼ်ၼေႃႈၶႃႈ၊ ၶႂ်ႈဢႃႇပၢၵ်ႇဢႃႇၵၢင်ႇသႂ်ႇၵၼ်ၼေႃႈ၊ ၶတ်းၶႅင်ႇၶတ်းၶႃၵၼ်ၼေႃႈ။ ၼႆႉမူႇၵေႃႈၸုမ်းမႂ်း သိုၵ်းၵေႃႈသိုၵ်းမႂ်း ၼႆၵေႃႈၵေႃႈမႅၼ်ႈ ပဵၼ်သိုၵ်းၸၢဝ်းၶိူဝ်းၼႂ်းၸိုင်ႈတႆးမိူၼ်ၵၼ် ဢမ်ႇထွမ်ႇၵႂၢမ်းၵၼ်။ ထွမ်ႇၵႂၢမ်းၵေႃႉလဵဝ်ၵူၺ်းၶႃႈ၊ ထွမ်ႇၵႂၢမ်းမၢၼ်ႈမႃ သိုၵ်းမႃမၢၼ်ႈၵူၺ်းၶႃႈ။ ၵွပ်ႈၶဝ်ၶႂ်ႈပဵၼ်မႃမိူၼ်ၵၼ်ၼႃႇ၊ ၸွင်ႇၵွႆႈၵႂႃႇထွမ်ႇၵႂၢမ်းသိုၵ်းမၢၼ်ႈသိုၵ်းမႃ ဢၼ်မႃးပေႉၵိၼ်ၵူၼ်းမိူင်းတႆးၼၼ်ႉ ၶဝ်ၶႂ်ႈပဵၼ်မႃမိူၼ်ၵၼ်ၵူၺ်းၶႃႈ။ သိုၵ်းၸိူဝ်းၼႆႉ ၵူၼ်းႁဵတ်းၵၢၼ်မိူင်းၸိူဝ်းၼႆႉ ၼႆႉၶႃႈ ႁူင်းႁဵၼ်းဝၢၼ်ႈၼွၵ်ႈ ၸိူဝ်ႉၸၢတ်ႈၸိုင်ႈထႆး ၼႂ်းယၢမ်းလဵဝ် ၼႆႉၶႃႈၼေႃႈ။ ပုင်ႇၽၢင်ႁၢင်ႈမၼ်း တေပဵၼ်ၸိူင်ႉၼႆ ၼႆႉၶႃႈၼေႃႈ။ ၵူၺ်းၵႃႈ ၶွင်ႁဝ်း ၶွင်ၸိူဝ်ႉၸၢတ်ႈၸိုင်ႈတႆးတႄႉ တိုၵ်ႉမိူၼ်ၵဝ်ႇဝႆႉၶႃႈ။ ဢမ်ႇပိူင်ႈ ဢမ်ႇတူဝ်ႈတွၼ်းသင်မႃး ၼႆႉၶႃႈၼေႃႈ။ ၼႆႉၶႃႈ တိုၵ်ႉမိူၼ်ၵဝ်ႇဝႆႉၶႃႈ။ ၼႂ်းယၢမ်းလဵဝ်ၶႃႈၼႃႇ ၼႂ်းပီ 2020 ယဝ်ႉၶႃႈၼႃႇ ပီ 2020 မိူဝ်ႈပီ 1980 ပၢႆ တေႃႇထိုင်ယၢမ်းလဵဝ် တိုၵ်ႉမိူၼ်ၼႆၶႃႈ။ ဢမ်ႇမီးသင်တူဝ်ႈတွၼ်းၶိုၼ်ႈမႃး ၼႆႉၶႃႈၼေႃႈ။ ပဵၼ်လီၸဵပ်းၸႂ်မွင်ၸႂ်တႄႉတႄႉၶႃႈ။ ပဵၼ်လီၸဵပ်းၸႂ်မွင်ၸႂ်တႄႉတႄႉၶႃႈ တွၼ်ႈတႃႇၸိူဝ်ႉၸၢတ်ႈၸိုင်ႈတႆးၶႃႈၼႃႇ။ မိူဝ်ႈလႂ်ႁဝ်းၶႃႈတေၶၢမ်ႈပူၼ်ႉလႆႈ လွင်ႈတုၵ်ႉၶယၢပ်ႇၽိုတ်ႇၼႆႉ မီးတၢင်းလဵဝ်ဝႆႉၶႃႈ တီႈႁဝ်းၶႃႈတေပူၼ်ႉ။ ၸဵဝ်းၵိူတ်ႇၵေႃႈၸဵဝ်းတၢႆၶႃႈ။ ပေႃးဢမ်ႇၸဵဝ်းၵိူတ်ႇၸဵဝ်းတၢႆၵေႃႈ ဢမ်ႇယူႇၶႃႈ မိူင်းတႆးၼႆႉ ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၵႂႃႇ ၵႂႃႇႁႃပိုင်ႈဢိင်ႁႃၵူဝ်းယူႇသဝ်း ႁဵတ်းသၢင်ႈၶၢင်ႈၶိုင်ပွင် ယူႇၵိၼ်ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ဢမ်ႇၶႂ်ႈပွၵ်ႈၶိုၼ်းႁိူၼ်းၶိုၼ်းယေး ႁင်းၽႂ်မၼ်းၼႆႉ မီးၸိူင်ႉၼၼ်ၵေႃႈၶႃႈ တေႃႈၶႃႈတေပူၼ်ႉလွင်ႈတုၵ်ႉၶၼႂ်းမိူင်းတႆးၶႃႈၼႃႇ။ ၸွင်ႇၶဝ်မီးႁူမီးတႃ ဝီႁူဝီတႃတူၺ်းသေ ၸွင်ႇၶဝ်သႂ်ႇဢွၵ်းဢေႃၶဝ်သေဢိတ်းၶႃႈ။ လုၵ်ႈဢွၼ်ႇ ဢၼ်ၸုၵ်းယူႇၼႃႈႁူင်းႁဵၼ်းယၢမ်းလဵဝ်ၼႆႉ မၼ်းလီဢီးလူတၢၼ်ႇႁိုဝ်ၶႃႈ။ ၵပ်းဢၼ်လၢႆးႁဵတ်းလၢႆးသၢင်ႈၶဝ် လႄႈၶဝ်ႁဵတ်းပၼ် ၵူၼ်းမိူင်းတႆးၶဝ်ယၢမ်းလဵဝ်ၼႆႉ မၼ်းမီးတိုဝ်ႉတၢင်းၼႆၶႃႈ ယၢမ်းလဵဝ်ၼႆႉ မၼ်းမီးတိုဝ်ႉတၢင်းၼႆၶႃႈ။ မၼ်းမီးတိုဝ်ႉတၢင်းဝႃႈ မၼ်းမီးၵူၼ်းတီႈတေႁဵတ်းႁႂ်ႈၸိူဝ်ႉၸၢတ်ႈႁဝ်းၶႃႈၼႆႉပဝ်ႇ ႁဵတ်းႁႂ်ႈၸိူဝ်ႉၸၢတ်ႈႁဝ်းၶႃႈၼႆႉၽင်း ယဝ်ႉၵေႃႈ တေဢဝ်ၵူၼ်းၸိူဝ်ႉၸၢတ်ႈတၢင်ႇၸိူဝ်ႉတၢင်ႇမဵဝ်းမႃးယူႇသၢင်ႈၵိၼ်သဝ်းတႅၼ်း တီႈယူႇတၼ်းသဝ်း ပေႃႈမႄႈၵူၼ်းမိူင်းၸိုင်ႈတႆးၶဝ်ၼၼ်ႉ ၸွင်ႇလီၸဵပ်းၸႂ်ၶႃႈ။ လီၸဵပ်းၸႂ်ၼႃႇ ၼႆႉၼႆႉ မီးသင်ထႅင်ႈၶႃႈ။ တွၼ်ႈတႃႇတူဝ်ၶႃႈၼႆႉၼႃႇ။ လီၸဵပ်းၸႂ်ၼႃႇ ၼႆႉ မီးသင်ထႅင်ႈၶႃႈ ပီႈၼွင်ႉၶႃႈ။ ၶိုၼ်းၶိုၼ်းဝၼ်းဝၼ်းၵေႃႈ ထၢင်ႇဝႃႈ မိူဝ်ႈၽုၵ်ႈတေလီၶိုၼ်ႈမႃးထႅင်ႈဢိတ်း၊ ထၢင်ႇဝႃႈ မိူဝ်ႈႁိုဝ်းတေလီၶိုၼ်ႈမႃးထႅင်ႈဢိတ်း၊ ဢမ်ႇလီၼႃႇၶႃႈ။ ထၢင်ႇဝႃႈ ပီၼႆႉဢမ်ႇလီ ပီၼႃႈတေလီ ၵေႃႈပႆႇလီလႆႈထႅင်ႈ။ တိုၵ်ႉဝၼ်းၼႆႉတိၵ်းတိၵ်းၶႃႈ။ ၸၢင်ႈႁဵတ်းႁိုဝ်တင်းၶဝ်ၶႃႈ။ ဢမ်ႇမီးတီႈမုင်ႈမွင်းသင်သေဢိတ်းၶႃႈ တွၼ်ႈတႃႇၸိူဝ်ႉၸၢတ်ႈၸိုင်ႈတႆးၶႃႈၼႆႉ။ ၵူၼ်းတီႈႁဵတ်းၵၢၼ်ပၼ် တွၼ်ႈတႃႇပေႃႈမႄႈၵူၼ်းမိူင်းၵေႃႈ ႁဵတ်းႁဵတ်း ပေႃးႁိုဝ် ပေႃးထဝ်ႈ ပေႃးတေတၢႆယဝ်ႉၶႃႈ။ ၵူၺ်းၵႃႈ ဢမ်ႇလႆႈလွင်ႈသင်ၶိုၼ်ႈမႃး ၵွပ်ႈသင်လႃႇ၊ ၵွပ်ႈဝႃႈ မၼ်းမီးၼွၼ်ၼႂ်းၼိူဝ်ႉ မၼ်းမီးၽိူဝ်ႉၼႂ်းၸၢတ်ႈ ၶူပ်းၵိၼ်ၼိူဝ်ႉၵိၼ်လိူတ်ႈႁဝ်းၶိုၼ်း။ ဢမ်ႇၶၢမ်ႇပၼ်လွင်ႈပဵင်းပဵင်း ဢမ်ႇၶၢမ်ႇပၼ်လွင်ႈၶိုၼ်ႈယႂ်ႇ ၼႂ်းၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇၶိုၼ်း။ ၵူဝ်ပိူၼ်ႈပူၼ်ႉၼႃႈပူၼ်ႉတႃၶဝ် ႁဵတ်းၵူႈလွၵ်းလၢႆး တႅၼ်းတီႈတေမႃးၸွႆႈလိူဝ် သမ်ႉမႃးယႃႉ သမ်ႉမႃးၵဝ်း။ ၽႂ်မီးမုင်ႈမွင်း ဢီႈသင်ၽွင်ႈၶႃႈ မိူဝ်ႈလဵဝ် ယၢမ်းလဵဝ်ၼႆႉ ၽႂ်မီးမုင်ႈမွင်း လွင်ႈထၢင်ႇႁၢင်ႈထၢင်ႇယႂ်ႇ တေႃႇၸိူဝ်ႉၸၢတ်ႈၸိုင်ႈတႆး ၸိူင်ႉႁိုဝ်ၽွင်ႈၶႃႈ ယၢမ်းလဵဝ် တွၼ်ႈတႃႇတူဝ်ၶႃႈတႄႉ ဢမ်ႇႁၼ်သင်သေဢိတ်းၶႃႈ။ ဢမ်ႇႁၼ်သင်သေဢိတ်းသေတႃႉၵေႃႈ ဢမ်ႇၸႂ်ႈၵဝ်ၶႃႈဝႃႈတေထွတ်ႇတၢင်းဝူၼ်ႉ၊ ဢမ်ႇၸႂ်ႈၵဝ်ၶႃႈတေထွတ်ႇတၢင်းႁဵတ်း လၢႆးႁဵတ်းလၢႆးသၢင်ႈ လၢႆးလၢတ်ႈလၢႆးၸႃ ၵဝ်ၶႃႈဢမ်ႇထွတ်ႇ။ မိူၼ်ၸိူင်ႉၼင်ႇ တီႈပီႈၼွင်ႉတႆးႁဝ်းၶႃႈ ဢၼ်ယူႇၼႂ်းပိုၼ်ႉတီႈမိူင်းတႆးပွတ်း ဢိူင်ႇမိူင်းၶုၼ် ယၢမ်းလဵဝ်ၼႆႉၼႃႇၶႃႈၼေႃႈ၊ တီႈၶဝ်ၵႂႃႇႁူႉမႃးႁၼ်မႃးၼႆႉ မိူဝ်ႈလဵဝ်ၼႆႉ ၶႃႈၵေႃႈလႆႈၵပ်းသိုပ်ႇမိူဝ်းတူၺ်းယူႇၶႃႈ။ ၵပ်းသိုပ်ႇမိူဝ်းတူၺ်းဝႃႈ မၼ်းပဵၼ်တႄႉ ဢမ်ႇပဵၼ်တႄႉ တီႈဝႃႈ ဝၢၼ်ႈၽိူင်း မိူင်းၵၢဝ် ၼွင်သွမ်း လွႆတွင်ႇ ၽၵ်းႁီႉ ၼႃးၶဝ်ႈလိူင် ဝၢၼ်ႈဢိတ်း ႁိမ်းသၢပ်ႇ လွႆႁူၼ်း သင်တူဝ်ဢမ်ႇလႆႈထိုင် ဢမ်ႇပေႃးၶႂ်ႈယုမ်ႇ ၽိူဝ်ႇၽႅဝ်ၵႂႃႇႁၼ်မႅၼ်ႈ ဢၼ်ၼႆႉၵေႃႈ ၶႃႈဢမ်ႇၶႂ်ႈလၢတ်ႈၶႃႈၼေႃႈ ဝႃႈသင်ၼႆၶႃႈၼေႃႈ။ ဢမ်ႇၶႂ်ႈလၢတ်ႈၶႃႈ ဝႃႈပဵၼ်လွင်ႈသင် သူၸဝ်ႈၵေႃႈ ဝူၼ်ႉဢွၵ်ႇၶွင်ၽႂ်မၼ်းၶႃႈၼေႃႈ။ ယုမ်ႇယမ်ဝႃႈ သူၸဝ်ႈၵေႃႈ တေဝူၼ်ႉဢွၵ်ႇၼႆၶႃႈၼေႃႈ။ လၢတ်ႈၵႂႃႇၵေႃႈ မီးသင်လီၶိုၼ်ႈ မၢင်ၸိူဝ်းမၢင်မဵဝ်းၼႆႉ။ တပ်ႉသိုၵ်းဢူၺ်းလီ သၢမ်ၸုမ်း တပ်ႉသိုၵ်းဢူၺ်းလီ သၢမ်ၸုမ်း တိုၵ်းသူၼ်းႁႂ်ႈ ၶျေႃႉယွမ်းပၢင်တိုၵ်း။ တပ်ႉသိုၵ်းၸုမ်းလႂ် တိုၵ်းသူၼ်းႁႂ်ႈ ၶျေႃႉယွမ်းပၢင်တိုၵ်းၼႆႉ ပဵၼ်ၸႂ်လီၼၼ်ႉ။ တူၺ်းၼႃႈၽဵတ်ႉဢိတ်းၼေႃႈ။ ၸွင်ႇၶိုၼ်ႈမိူၼ်ၵၼ်ၼႃႇ။ ဢေႃႈ တႆးထီႇဝီႇဢွၼ်ႇလၢႆးၼႆႉၶႃႈၼေႃႈ။ တႆးထီႇဝီႇဢွၼ်ႇလၢႆးၼႆႉၼေႃႈ။ တႆးထီႇဝီႇဢွၼ်ႇလၢႆးၵေႃႈ ON ဢွၼ်ႇ AI ON ဢွၼ်ႇ LINE တပ်ႉဢူၺ်းလီ သၢမ်ၸုမ်း တိုၵ်းသူၼ်းႁႂ်ႈ ၶျေႃႉယွမ်းပၢင်တိုၵ်း ဝၼ်းထီႉ 4 လိူၼ် 9 2021 ၼႆႉ။ ဝၼ်းထီႉ 4 လိူၼ် 9 2021 ၼႆႉၼႆႉ တပ်ႉသိုၵ်းဢူၺ်းလီ သၢမ်ၸုမ်း ဢၼ်မီးၸုမ်းတပ်ႉသိုၵ်းၵူဝ်းၵၢင်ႉ MNDAA၊ တပ်ႉသိုၵ်းလွႆ PSLF TNLA၊ တပ်ႉသိုၵ်းရၶႅင်ႇ ULA AA ႁူမ်ႈၵၼ် ဢွၵ်ႇၶေႃႈပိုၼ်ၽၢဝ်ႇ ႁႂ်ႈၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း ၶျေႃႉယွမ်းငိူင်ႉဝႄႈပၢင်တိုၵ်း ၵူႈလၢႆး ၸိူဝ်းဢၼ်တေတုမ်ႉတိူဝ်ႉတေႃႇ လွင်ႈႁူမ်ႇလူမ်ႈၵူၼ်းမိူင်းလႄႈ ႁဵတ်းႁႂ်ႈၵူၼ်းမိူင်းမီးလွင်ႈၶီၸႂ်ၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇ လၢတ်ႈဝႃႈ တင်ႈတႄႇဢဝ်ဝၼ်းထီႉ 1 2 လိူၼ် 2021 ၼႆႉ ၶွင်ႇသီႇတပ်ႉသိုၵ်း သိမ်းဢမ်းၼၢတ်ႈမႃးၼႆႉ ယွၼ်ႉၶဝ်ဢဝ်လၢႆးၵျၢမ်းၽဵဝ်ႈလၢင်ႉ ၽူႈၶွမ်ႈၶတ်းၼႄၵၢင်ၸႂ်ၶဝ်လႄႈ ၸင်ႇလႆႈမီးမႃးထႅင်ႈ ၸုမ်းလုၵ်ႉၽိုၼ်ႉ ၵူႈတီႈတီႈ။